ၶမ်းယဵၼ်းပဵၼ်ပႃသူမ်ႈ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးၵူၼ်းယူႇႁိမ်းၵိၼ်ၸမ်ၵၼ်သွင်ႁိူၼ်း။ ထိုင်မႃးဝၼ်းၼိုင်ႈ မီးႁိူၼ်းၼိုင်ႈလၢတ်ႈဝႃႈ ႁဝ်းတေဢွၵ်ႇတၢင်းလႄႈ ၶႂ်ႈမႃးၽၢၵ်ႇဝႆႉဢွမ်ပႃသူမ်ႈႁဝ်း တီႈႁိူၼ်းသူၼႆႉဢေႃႈ။ လႆႈယူႇၶႃႈလူး ၸိူင်ႉၼႆၵူၺ်း ၸၢင်ႈယၢပ်ႇသင်တႃႇႁဝ်း။ ႁဵတ်းၼၼ်သေ ၶႃၽူဝ်မေးၼၼ်ႉၵေႃႈ ၽၢၵ်ႇဝႆႉဢွမ်ပႃသူမ်ႈၶႃသေ ဢွၵ်ႇၶၢဝ်းတၢင်းၵႂႃႇယဝ်ႉ။ ထိုင်မႃးၼင်ႇဝၼ်းၼိုင်ႈ ပဵၼ်ပႃသူမ်ႈၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉ သမ်ႉပေႃးမႃးၽၢၵ်ႇဝႆႉတီႈႁိူၼ်းႁဝ်းၼႆႉဝႃႈ ၵဝ်တေၽုၺ်ႇတူၺ်းၵွၼ်ႇလူး။ ႁႂ်ႈတမ်းဢမ်ႇၸႂ်ႈပႃသူမ်ႈလူင် ပဵၼ်ၶူဝ်းၶမ်းၶဝ်ဢိူဝ်ႈၼႆႉ။ ၵွပ်ႈၶဝ်ၵူဝ်ႁၢႆလႄႈ ၸင်ႇဝႃႈပႃသူမ်ႈၼႆသေ မႃးၽၢၵ်ႇဝႆႉတီႈႁဝ်းဢိူဝ်ႈၼႆႉ။ ႁိုဝ်ႁိုဝ်ႁိုဝ် ပေႃးၸိူင်ႉၼႆတႄႉ ၵဝ်တေဢဝ်ပႃသူမ်ႈသေ လႅၵ်ႈဝႆႉၵွၼ်ႇ။ သူယႃႇပေႁဵတ်းဢေႈ ပဵၼ်တၢင်းၽိတ်းဢိူဝ်ႈမဵဝ်းၼၼ်ႉ ပေႃးႁဵတ်းၸိူင်ႉၼၼ်။ ၸၢင်ႈပဵၼ်သင် ၶဝ်ၶႂ်ႈဝႃႈပဵၼ်ဢွမ်ပႃသူမ်ႈၼႆလႃႇ။ ဝၢႆးၼၼ်ႉမႃး ဢမ်ႇပေႃးႁိုင် ႁဝ်းၶိုၼ်းမႃးၽႅဝ်ယဝ်ႉဢိူဝ်ႈ ဢွမ်ပႃသူမ်ႈႁဝ်းၼၼ်ႉလူး ၶိုၼ်းပၼ်ႁဝ်းလႄႈ။ ၼႄႈၼႄႈၼႄႈ ၶိုၼ်းဢဝ်မိူဝ်းသေလႄႈ။ ၽိူဝ်ႇထိုင်ႁိူၼ်း ႁႂ်ႈ ၶူဝ်းၶမ်းႁဝ်းၼႂ်းဢွမ်ၼႆႉ ဢမ်ႇမီးယဝ်ႉဝႃႈသူ ပဵၼ်ပႃသူမ်ႈလၢႆလၢႆၵူၺ်းဢိူဝ်ႈ။ ပေႃးၸိူင်ႉၼႆတႄႉ ၶဝ်လၵ်ႉဢဝ်ၶူဝ်းၶမ်းႁဝ်းသေ သမ်ႉဢဝ်ပႃသူမ်ႈတၢင်ဝႆႉဢိူဝ်ႈ။ ၸႂ်ႈယူႇတႄႉႁႃႉ တူၺ်းလီလီၵွၼ်ႇလူး။ ၸႂ်ႈတႄႉဢိူဝ်ႈ ႁဵတ်းသင်ဝႃႈဢမ်ႇၸႂ်ႈ။ ပေႃးပဵၼ်ၸိူင်ႉၼႆ လူဝ်ႇၵႂႃႇတိူင်ႇလုမ်းတြႃးသေ တႅပ်းတတ်းယဝ်ႉဢိူဝ်ႈ။ လွင်ႈၼႆႉ ၽႅဝ်ၵႂႃႇတီႈလုမ်းတြႃးၸဝ်ႈမၼုမၼေႃးၼၼ်ႉသေ ၼင်ႇဢၼ်ပဵၼ်မႃးတင်းသဵင်ႈၼၼ်ႉ လၢတ်ႈၼႄၵဝ်လူး။ မိူဝ်ႈၶႃမႃးပၼ်ဝႆႉၼၼ်ႉ လၢတ်ႈဝႃႈပဵၼ်ဢွမ်ပႃသူမ်ႈၼႆသေ ႁဝ်းၶႃႈၵေႃႈၶိုၼ်းပၼ်ဢွမ်ပႃသူမ်ႈၼၼ်ႉတီႈၶႃႈဢေႃႈ။ ႁူမ်ႈဝႃႈၶႃႈလၢတ်ႈဝႃႈပဵၼ်ဢွမ်ပႃသူမ်ႈၵေႃႈ ၼႂ်းမၼ်းသႂ်ႇဝႆႉၶူဝ်းၶမ်းႁဝ်းၶႃႈဢေႃႈ။ ၶဝ်သမ်ႉလၵ်ႉဢဝ်ၶူဝ်းၶမ်းၸိူဝ်းၼၼ်ႉသေ သမ်ႉဢဝ်ပႃသူမ်ႈၶိုၼ်းသႂ်ႇဝႆႉၼၼ်ႉၶႃႈၼႃႇ။ လီယဝ်ႉလူး ပေႃးပဵၼ်ၸိူင်ႉၼႆၵေႃႈ ၵဝ်တေတႅပ်းတတ်းပၼ်သူတင်းသဵင်ႈလႆႈ။ မိူဝ်ႈပႆႇတႅပ်းတတ်းၼႆႉ သူၽူဝ်မေး ပွၵ်ႈသွင်ၵေႃႉသွင်ၵေႃႉ တေလႆႈႁၢမ်ၵွင်လူင်ၼၼ်ႉ လဵပ်ႈဝၢင်းလုမ်းတြႃးၼႆႉဢေႃႈ။ ဢွၼ်တၢင်းသုတ်း ၸဝ်ႈႁိူၼ်းသွင်ၵေႃႉၽူဝ်မေး ဢၼ်ႁပ်ႉဝႆႉဢွမ်ပႃသူမ်ႈၼၼ်ႉ လႆႈႁၢမ်လဵပ်ႈ။ မိူဝ်ႈၽွင်းၼၼ်ႉ လႅတ်ႇၵေႃႈမႆႈၼႃႇ ၵွင်လူင်ၼၼ်ႉၵေႃႈသမ်ႉၼၵ်းၼႃႇ။ ၵွပ်ႈပိူဝ်ႈၼၼ် ၵေႃႉပဵၼ်မေးၼၼ်ႉ ပွင်ႉၶၢင်းမႃးယဝ်ႉ။ ဢလူဝ်း ပၢႆသလိူဝ်လႅတ်ႇမႆႈ သမ်ႉလႆႈႁၢမ်ၼၵ်းလူင်ပေႃးတၢၼ်ႇၼႆႉဝႃႈ။ ႁဝ်းလၢတ်ႈသူယူႇၼႃႇ ယႃႇပေၶႂ်ႈလၵ်ႉဢဝ်ၶူဝ်းၶွင်ပိူၼ်ႈၼႆ။ ႁဵတ်းၼၼ်သေ ၶႃၽူဝ်မေးလႆႈႁၢမ်ၵွင်လူင်ၼၼ်ႉ လဵပ်ႈလုမ်းတြႃးယဝ်ႉ။ ပေႃးယဝ်ႉၼႆ ၸဝ်ႈဢွမ်ပႃသူမ်ႈၽူဝ်မေး ဢၼ်ဝႃႈၶူဝ်းၶမ်းႁၢႆၼၼ်ႉ လႆႈႁၢမ်ယဝ်ႉ။ ႁိုဝ်ႁိုဝ်ႁိုဝ် ၶွင်ၸဝ်ႈၵဝ်ႇ ႁူဝ်ၶဝ်ႇၶွၼ်းၼႆ ၸႂ်ႈတႄႉဢေႃႈ။ ၶူဝ်းလၵ်းၶူဝ်းႁဝ်းယႃႇယႃႇ လႆႈယၢပ်ႇၸွမ်းဝႃႈ။ ႁဝ်းဝႃႈယူႇတႃႇသေႇလူး ၵိၼ်ၵိၼ်လူႇလူႇၼႆ သူသမ်ႉဢွမ်ဢီႈသေ ဝႆႉယူႇႁဵတ်းၼၼ်လူး။ ႁူႉၵဵပ်းသိုဝ်ႉၶမ်းဝႆႉတိၵ်းတိၵ်းလႄႈ မိူဝ်ႈလဵဝ်တႄႉ မူၺ်ႉမူတ်းယဝ်ႉ ဢမ်ႇၸႂ်ႈႁိုဝ်။ ပေႃးလႃႈ ပေႃးလႃႈ သူယႃႇၵုမ်ႇၶူၼ်ႉၶိုၼ်းတၢင်းလင်ယူႇ ပၢႆသလိူဝ်ၶမ်းၵေႃႈသုမ်း ႁိူဝ်ႉၵေႃႈလႆႈႁိူဝ်ႉ ၸႂ်တၢႆပေႃးၶႂ်ႈဢွၵ်ႇယူႇၼႆႉ။ ႁဵတ်းၼၼ်သေ ၶႃၽူဝ်မေးၸဝ်ႈၶူဝ်းၶမ်းၼၼ်ႉၵေႃႈ လႆႈႁၢမ်ၵွင်လူင်သေ လဵပ်ႈလုမ်းတြႃးၼင်ႇၵဝ်ႇယဝ်ႉ။ ၽိူဝ်ႇယဝ်ႉယဝ်ႉ ၶုၼ်လုမ်းတြႃးလူင် ၸင်ႇႁွင်ႉဢဝ်ၶဝ်တင်းသဵင်ႈသေ ပေႃးသူဢွၼ်ၵၼ်ႁၢမ်ၵွင်လူင်ၼၼ်ႉ လဵပ်ႈလုမ်းတြႃးၼႆႉယဝ်ႉၵေႃႈ ၵဝ်တေတႅပ်းတတ်းပၼ် လွင်ႈဢၼ်သူမၢပ်ႇၵၼ်ထဵင်ၵၼ်ၼႆႉလႆႈ။ မၼ်းၸဝ်ႈလၢတ်ႈတီႈၵူၼ်းလုမ်းမၼ်းၸဝ်ႈဝႃႈ မႂ်းၵႂႃႇႁွင်ႉမႃး ၽူႈမၢႆၵဝ် ဢၼ်မီးယူႇၼႂ်းၵွင်လူင် မိူဝ်ႈၶဝ်ႁၢမ်လဵပ်ႈလုမ်းၼႆႉလူး။ ႁိုဝ် ဢၼ်ၵဝ်လၢတ်ႈၼၼ်ႉၵေႃႈ မၼ်းတေငိၼ်းယဝ်ႉဢေႃႈ။ ႁိုဝ် ဢၼ်ႁဝ်းလၢတ်ႈၸိူဝ်းၼၼ်ႉၵေႃႈ မၼ်းငိၼ်းမူတ်းယဝ်ႉဢေႃႈၼၼ်ႉ။ ၵမ်းၼၼ်ႉ ၽူႈမၢႆၶုၼ်လုမ်းတြႃးလူင် ယိပ်းတင်းၽိုၼ်လိၵ်ႈသေ ၽႅဝ်မႃးယဝ်ႉ။ ၶႃႈႁဝ်းၽႅဝ်မႃးယဝ်ႉတီႈၶႃႈဢေႃႈ ၸဝ်ႈႁဝ်း။ မိူဝ်ႈမႂ်းယူႇၼႂ်းၵွင် ဢၼ်မႂ်းတႅမ်ႈမၢႆဝႆႉ ဢၼ်ၶဝ်လၢတ်ႈတင်းသဵင်ႈၼၼ်ႉ ၶိုၼ်းလူၼႄသေလႄႈ။ ဢေႃႈ တီႈၶႃႈၸဝ်ႈႁဝ်း။ သွင်ၵေႃႉၽူဝ်မေး ဢွၼ်တၢင်းသုတ်းၼၼ်ႉလၢတ်ႈဝႃႈ။ ၽူဝ်မေးထႅင်ႈသွင်ၵေႃႉၼၼ်ႉ သမ်ႉလၢတ်ႈဝႃႈၼႆတီႈၶႃႈဢေႃႈ။ ၽူႈမၢႆၼၼ်ႉၵေႃႈ လၢတ်ႈၼႄတင်းသဵင်ႈ ၼင်ႇဢၼ်မၼ်းလႆႈငိၼ်းၸိူဝ်းၼၼ်ႉယဝ်ႉ။ ၵမ်းၼၼ်ႉ မိူၼ်ၼင်ႇသူလႆႈငိၼ်းတင်းသဵင်ႈၼႆႉလူး၊ ၽႂ်လႅၼ်ဢဝ်ၶူဝ်းၶမ်းၽႂ်ၼႆ လႆႈႁူႉၸႅင်ႈလႅင်းလီယဝ်ႉ ဢမ်ႇၸႂ်ႈႁိုဝ်။ ၶူဝ်းၶွင်ပိူၼ်ႈ ဢၼ်ၶိူဝ်လၵ်ႉဢဝ်ဝႆႉၼၼ်ႉ ၶိုၼ်းပၼ်ၸဝ်ႈမၼ်းသေလႄႈ။ ဢေႃႈ ႁဝ်းၶႃႈလႆႈၽိတ်းၵႂႃႇယဝ်ႉၶႃႈ ၸဝ်ႈႁဝ်း။ ႁဵတ်းၼၼ်သေ ၶူဝ်းၶမ်းဢၼ်ဝႃႈယဵၼ်းပဵၼ်ပႃသူမ်ႈၼၼ်ႉ ၸဝ်ႈမၼ်းၶိုၼ်းလႆႈယဝ်ႉ။ လၵ်ႉဢဝ်ၶူဝ်းၶွင်ပိူၼ်ႈၼၼ်ႉ ၵွပ်ႈပိူဝ်ႈပဵၼ်တၢင်းၽိတ်းလႄႈ ၶႃၽူဝ်မေးဢၼ်လၵ်ႉဢဝ်ၶူဝ်းၶမ်းၼၼ်ႉ သမ်ႉလႆႈၺႃးတၢမ်ႇထႅင်ႈယဝ်ႉ။